မႂ်ႇသုင်ၶႃႈ ၸိူဝ်းတေႃႇဝႂ်ႁဵတ်းၵၢၼ်ဝႆႉတၢင်းၶႃႈၶဝ်ၼၼ်ႉၶႃႈၼႃႈ။ ဝႂ်ႁဵတ်းၵၢၼ်ဢွၵ်ႇမႃးမူတ်းယဝ်ႉၶႃႈၼႃႈ။ ယဝ်ႉၵေႃႈ တေၶတ်းၸႂ်ထူဝ်းႁႃႁႄ ၵပ်းသိုပ်ႇႁႃႁႄ ယဝ်ႉၵေႃႈ ဢၼ်တေႃႇသွင်ႇငိုၼ်းတီႈလိူဝ်ၵေႃႈ တေၼႅတ်ႈၵဵပ်းတင်းသဵင်ႈယဝ်ႉၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ်ၵေႃႈလႆႈ ၽႂ်သေဢမ်ႇဝႃႈ ဢၼ်ႁူႉတူဝ်ဝႃႈ တေႃႇဝႃႈတၢင်းႁဝ်းၼႆ ႁဝ်းၶႃႈတေၶတ်းၸႂ်ထူဝ်းႁႃၼေႃႈ။ ယဝ်ႉၵေႃႈ သင်ဝႃႈ တေၼၼ်ႉလႆႈထူဝ်းႁႃၼႆၵေႃႈ ပူၼ်ႉဝၼ်းထီႉ 9 ၼႆ တေၶတ်းၸႂ် ဝၼ်းထီႉ 10 ၼႆႉၼေႃႈ။ ဝၼ်းၼႆႉဝၼ်းထီႉ 9 ဝၼ်းထီႉ 10 ၼႆႉ တေၶတ်းၸႂ်ၵပ်းသိုပ်ႇႁႃၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ၸႃႉတႄႉၵပ်းသိုပ်ႇႁႃ ယဝ်ႉၵေႃႈ ဢေႇၵသၢၼ်ၼႆႉ ဢွၵ်ႇမႃးၼႆႉ တင်းမူတ်းၼႆႉ 700 ပၢႆၶႃႈၼႃႈ။ ယဝ်ႉၵေႃႈ ဢၼ်ၵိုတ်းၵေႃႈ ဢမ်ႇပေႃးၵိုတ်းႁၢင်ႈ ဢၼ်တေၵိုတ်းၵေႃႈ တူၵ်းၶၢင်ႉဢိတ်းဢွတ်းႁႂ်ႈၼႆ ၸႃႉၶေႃႈၸႂ်ၼႆၵူၺ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ တီႈမႃးပၼ်ႁႅင်းတၢင်းၶႃႈ။ တႃႇၶဝ်ႈသုၼ် GI ၼႆႉ ၶႃႈၶဝ်လႅပ်ႈတေမီးၵႂႃႇဝၼ်းထီႉ 17 18 ၶႃႈၼေႃႈ ၼႂ်းလိူၼ်ၼႆႉ။ ယဝ်ႉၵေႃႈ မိူဝ်ႈၼႆႉဝၼ်းထီႉ 9 ၵေႃႈလႆႈၶဝ်ႈၼေႃႈ၊ မိူဝ်ႈၽုၵ်ႈဝၼ်းထီႉ 10 11 ၵေႃႈဢမ်ႇၶဝ်ႈ၊ ယဝ်ႉၵေႃႈ 11 ၵႂႃႇၼႆႉ ပိူၼ်ႈၸႃႉတေလိုဝ်ႈၵၢၼ်ၵၼ်ဢဝ်ၶႃႈၼေႃႈ။ မၢင်ၸိူဝ်းၵေႃႈ တေလိုဝ်ႈတင်ႈတႄႇမိူဝ်ႈၽုၵ်ႈၵႂႃႇ၊ မၢင်ၸိူဝ်းၵေႃႈ တေလိုဝ်ႈတင်ႈတႄႇဝၼ်းထီႉ 11 ၵႂႃႇၶႃႈၼေႃႈ။ ဢေႃႈၶႃႈ ယွၼ်းယိၼ်းၸူမ်းပီႈၼွင်ႉဢူၺ်းၵေႃႉႁဝ်းၶဝ် ၸိူဝ်းတေႃႇဝတ်ႉဝႆႉဝႆႉတၢင်းၶႃႈ ၸိူဝ်းပႆႇလႆႈႁပ်ႉဢေႇၵသၢၼ်ၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၼေႃႈ။ ယဝ်ႉၵေႃႈ ပေႃးၽႂ်ႁူႉတူဝ်ဝႃႈ လူဝ်ႇၸၢႆႇငိုၼ်းထႅင်ႈ တီႈလိူဝ်ၶိုင်ႈၼိုင်ႈၼႆၼေႃႈ။ ဢၼ်ၸိူဝ်းၽၢၼ်ႇ ဢူၺ်းၵေႃႉပီႈၼွင်ႉၼၢႆးၼႃႈၼႆၵေႃႈ ၵပ်းသိုပ်ႇႁႃၶႃႈၼေႃႈ။ တႃႇတေႁဵတ်းၽၢတ်ႉသပွတ်ႉ ၸႃႉၵႂႃႇၸိူဝ်းၼႆႉၼႆ ပုင်ႇတႅၵ်ႈၽၢတ်ႉသပွတ်ႉၼႆႉ ႁဝ်းဢဝ်ၵႃႈၶၼ် 7,000 ပေႃးၽၢၼ်ႇၼၢႆးၼႃႈမႃး ႁဝ်းဢဝ် 6,000 ၼႆၼေႃႈ။ တေႃႇဝႃႈတၢင်းႁဝ်းၶႃႈ ပေႃးဝႃႈ ဢၼ်ႁဵတ်းဝတ်ႉမႂ်ႇၼၼ်ႉၶႃႈၼႃႈ ပေႃးဝႃႈပဵၼ်ၵူၼ်းႁဝ်းတူၺ်းတူင်ႇၼႆ ႁဝ်းဢဝ် 8,100 ပေႃးၽၢၼ်ႇၼၢႆးၼႃႈမႃး ႁဝ်းဢဝ် 7,200 ၼၼ်ႉၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈလီၼႆ ပီႈၼွင်ႉဢူၺ်းၵေႃႉႁဝ်းၶဝ် ၶႂ်ႈၵပ်းသိုပ်ႇ ၽၢၼ်ႇပဵၼ်တူဝ်တႅၼ်းႁဝ်းၼႆၵေႃႈ ၵပ်းသိုပ်ႇလႆႈ။ တၢင်းႁဝ်းၶႃႈ ပေႃးလႆႈသတ်ႉထႃး ဝႆႉဝၢင်းၸႂ်လႆႈ ႁူဝ်ပၢၵ်ႇတဵမ်ၶႃႈၼေႃႈ။ ၸိူဝ်းပီႈၼွင်ႉႁဝ်းၶႃႈ မႃးႁဵတ်းဝတ်ႉဝႆႉတၢင်းၶႃႈၶဝ်ၼၼ်ႉ ဢမ်ႇတွၼ်ႉၺႃးလႅၼ်ၺႃးၵဝ်း မၢင်ပွၵ်ႈမၢင်လႂ်ၵေႃႈ မၼ်းတေလႃႈသႃႇထိူင်းၵႂႃႇၼိုင်ႈဢိတ်းၼိုင်ႈဢီႈၼႆၵေႃႈ ၶႂၢင်းပၼ်ၵၼ်ၶႃႈၼေႃႈ။ ဢၼ်ပိူၼ်ႈတေထိူင်းႁႂ်ႈႁဝ်းၵေႃႈ မီးတင်းၼမ်။ မီးပီႈၼွင်ႉႁဝ်းၶဝ်ၼမ်ၼႃႇၶႃႈၼႃႇ မႃးႁဵတ်းတၢင်းၶႃႈႁႂ်ႈဝႃႈ ဢူဝ်း ႁဵတ်းဝတ်ႉတီႈပီႈၼႆႉ ထုၵ်ႇၵေႃႈထုၵ်ႇ ႁဝ်းၵေႃႈႁဵတ်းဝတ်ႉတၢင်ႇတီႈတၢင်ႇတၢင်းၼႆႉ ၵႃႈၵေႃႈၵႃႈပၢႆဢမ်ႇလႆႈၵွၼ်ႇၼႆၼေႃႈ။ ဢေႃႈၶႃႈ မိူၼ်ၸိူင်ႉတူဝ်ၶႃႈၼႆႉၼေႃႈ ပဵၼ်တူဝ်ပၵၼ် ယဝ်ႉၵေႃႈ ၼႄပီႈၼွင်ႉၶဝ်လႆႈ ၼႂ်းသူဝ်ႇသျႄႇမီႇတီႇယႃႇ ဝႃႈတင်းၾဵတ်ႉပုၵ်ႉ လၢႆး ယူႇထုပ်ႉၼႆႉ ယုမ်ႇယမ်လႆႈႁူဝ်ပၢၵ်ႇတဵမ်ၶႃႈၼေႃႈ။ မိူၼ်ၼင်ႇၶႃႈၼႆႉၵေႃႈ ဢမ်ႇတၼ်းယၢမ်ႈမီးပရဝတ်ႉလႅၼ်ပိူၼ်ႈၵဝ်းပိူၼ်ႈ။ မၢင်မဵဝ်းမၼ်းႁဵတ်းဢမ်ႇလႆႈလႄႈသင် တၢင်းၽိတ်းမၼ်းယူႇတီႈပီႈၼွင်ႉၶဝ် ၸႃႉၵႂႃႇၸိူဝ်းၼႆႉၼႆ ႁဝ်းၶႃႈၵေႃႈၶိုၼ်းငိုၼ်း ၶိုၼ်း ပေႃးဝႃႈႁဝ်းၶႃႈႁဵတ်းဢမ်ႇလႆႈၼႃႇ ၵူၺ်းၵႃႈႁႂ်ႈၶိုၼ်းသွင်ထဝ်ႈသၢမ်ထဝ်ႈလႄႈ ႁဝ်းၶႃႈဢမ်ႇၶိုၼ်းၵၼ်ၼေႃႈ။ မၢင်မဵဝ်းမၢင်လွင်ႈၼႆႉ ပေႃးမၼ်းတေလွင်ႈဢမ်ႇသႅၼ်းသႂ်ၼႆ ႁဝ်းၶႃႈဢမ်ႇႁဵတ်းၼေႃႈ။ ယုၵ်ႉတူဝ်ယၢင်ႇ မိူဝ်ႈပူၼ်ႉမႃး တီႈဝီႇသႃႇသွင်လူင်း ပေႃးဢမ်ႇမီးဝႂ်ႁဵတ်းၵၢၼ်ဢွၵ်ႇမႃးၼႆ ႁဝ်းၶႃႈဢမ်ႇႁဵတ်း ယွၼ်ႉပိူဝ်ႈဝႃႈ မၢင်ၵေႃႉဝႂ်ႁဵတ်းၵၢၼ်ၶဝ်မူတ်းဢႃႇယုၵႂႃႇ ၶၢမ်ႇတေႃႇလႆႈၸႃႉၵႂႃႇၸိူဝ်းၼၼ်ႉၼႆႉ ပေႃးပိူၼ်ႈသၢဝ်မႃးၼႆ ႁဝ်းၶႃႈတေၺႃးၵိၼ်ၼမ်ၼႃႇ။ ပေႃးမဵဝ်းတေဢမ်ႇသႅၼ်းသႂ် ၶႃႈၶႃႈဢမ်ႇႁဵတ်း ဢၼ်တေၶုၼ်ႇလမ်ဝဝ်းၸိူဝ်းၼၼ်ႉ ဢၼ်ထုၵ်ႇၵူတ်ႇမၢႆၸိူဝ်းၼၼ်ႉ ၶႃႈၶႃႈဢမ်ႇႁဵတ်း။ ပေႃးထၢမ်ဝႃႈ မိူဝ်ႈပူၼ်ႉမႃး ၸွင်ႇယၢမ်ႈႁဵတ်းၼႆ မိူဝ်ႈပူၼ်ႉမႃးၼၼ်ႉ သင်ႁဝ်းၶႃႈ မိူၼ်ၼင်ႇတူၼ်ႈမႆႉၼႆၵေႃႈ ၼမ်ႉၵူမ်ႇၼမ်ႉငႂ်ႈၵေႃႈယဝ်ႉ ၼမ်ႉသႂ်ၵေႃႈယဝ်ႉ ၼမ်ႉၶီႈၵေႃႈယဝ်ႉ ႁဝ်းလူဝ်ႇဢဝ်မႃးႁူတ်းၼႃႇ ၶိုဝ်းတူၼ်ႈမႆႉႁဝ်းတေၸဵဝ်းတိူပ်ႇတူဝ်ၼေႃႈ။ ၵမ်းၼႆႉ တူၼ်ႈမႆႉႁဝ်းတိူပ်ႇတူဝ် မၢၵ်ႇပူင်းႁူင်းၵွၼ်ႈမႃးၼႃႇ ႁဝ်းတေဢမ်ႇဢဝ်ၼမ်ႉၶုၼ်ႇ ၼမ်ႉငႂ်ႈ ၼမ်ႉၶီႈ ၼမ်ႉတူႇမႃးႁူတ်းၼေႃႈ ႁဝ်းတေဢဝ်ၼမ်ႉသႅၼ်းသႂ်မႃးႁူတ်း ၼင်ႇႁိုဝ်မၢၵ်ႇမၼ်းပေႃးတေလီၵိၼ်ၼႆ ၶႂ်ႈလၢတ်ႈၼႄၸိူင်ႉၼႆ။ တၢင်းၶႃႈၶဝ် ႁဵတ်းပဵင်းၼင်ႇႁဵတ်းလႆႈၵေႃႈ မၢင်ၸိူဝ်းပိူၼ်ႈဝႃႈ တၢင်ႇတီႈတၢင်းႁဵတ်းလႆႈ ပီႈၶႃႈဢမ်ႇႁဵတ်းႁႃႉၼႃႇ။ ပေႃးမၼ်းဢမ်ႇသႅၼ်းသႂ် ၶႃႈၶႃႈဢမ်ႇႁဵတ်း ယဝ်ႉၵေႃႈ ၶႃႈၶဝ်ယုမ်ႇယမ်ဝႃႈ ဢၼ်ၵၢၼ်ၶႃႈႁဵတ်းၼႆႉၼေႃႈ ပေႃးပဵၼ်မိူင်းထႆးၶဝ် ဢႃႇၶျိပ်ႈ ၼင်ႇႁိုဝ်ၶႃႈတေၸုၵ်းမၼ်ႈၵႂႃႇလႆႈႁိုင်ၼႆ ၶႃႈဢၢၼ်းတေတူင်ႉၼိုင် ဢၼ်လွင်ႈပဵၼ်ထမ်းတြႃးၶႃႈ ပေႃးဢမ်ႇထမ်းတြႃးၼႆ ၶႃႈဢမ်ႇၶႂ်ႈႁဵတ်းၼေႃႈ ၵူဝ်ၶႃႈယူႇယၢပ်ႇ။ ၵွပ်ႈၼၼ်လႄႈ ပီႈၼွင်ႉၶဝ်ဝႃႈ မၢင်ၸိူဝ်းတၢင်းႁဵတ်းၸိူင်ႉၼႆလႄႈ ပီႈၶႃႈဢမ်ႇႁဵတ်းႁႃႉၼႆ ယုၵ်ႉတူဝ်ယၢင်ႇ ႁပ်ႉၸၢင်ႈပိုတ်ႇၽၼ်းသီးဝႃႈ ၸႃႉၵႂႃႇၸိူဝ်းၼႆႉၼႆၼေႃႈ လၢႆလၢႆမဵဝ်း ဢၼ်တီႈမၼ်းသႅၼ်းသႂ် မၼ်းပွင်ႇသႂ်ၼႆ ႁဝ်းႁဵတ်းၼႆ တီႈၼၼ်ႈတၢင်းႁဵတ်းလႆႈ တီႈၼႆႈတၢင်းႁဵတ်းလႆႈ ပီႈၶႃႈဢမ်ႇႁပ်ႉလႃႇၼႃႇ ၶႃႈၶႃႈဢမ်ႇႁပ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၸွမ်းၵူႈၵေႃႉၵူႈၵူၼ်းၶႃႈ ၸိူဝ်းယုမ်ႇယမ်ၶႃႈ ႁႂ်ႈဝႆႉဝၢင်းၸႂ်တၢင်းၶႃႈ မႃးပၼ်ႁႅင်းတၢင်းၶႃႈၶႃႈၼေႃႈ။ မႂ်ႇသုင်ၶႃႈ။